ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ၵၢၼ်ဢၼ်ပဵၼ်လွင်ႈယႂ်ႇၶိုၵ်ႉသေပိူၼ်ႈၼႆႉ ၸိူင်ႉႁိုဝ်လၢႆလၢႆဢေႃႈ ဢၼ်ဝႃႈၼၼ်ႉ သင်ထၢမ်ပေႃးၼႆၸိုင် တႃႇႁႂ်ႈပေႃးႁူႉၸၵ်းသဵတ်ႈၸႃႇၼႆႉ မၼ်းပဵၼ်လွင်ႈယႂ်ႇၶိုၵ်ႉသေပိူၼ်ႈသုတ်းသုတ်းယဝ်ႉၼႆ တွင်းဝႆႉ။ ပေႃးၼႆ ဢၼ်ႁဝ်းၶႃႈႁဵတ်းၵၢၼ်တႃႇၼယူႇၼႆႉ ပဵၼ်ပုၼ်ႈဢၵျူဝ်းသင်၊ ဢၼ်ႁဵတ်းၵၢၼ်သီႇလယူႇၼႆႉ ပဵၼ်ပုၼ်ႈဢၵျူဝ်းသင်၊ ဢၼ်ႁဵတ်းၵၢၼ်သမထယူႇၼႆႉ ပဵၼ်ပုၼ်ႈဢၵျူဝ်းသင်၊ ဢၼ်ႁဵတ်းၵၢၼ်ဝိပသ်သၼႃႇယူႇၼႆႉ ပဵၼ်ပုၼ်ႈဢၵျူဝ်းသင် ဝႃႈၼၼ် ပေႃးထၢမ်ၵေႃႈ ၵၢၼ်ၸိူဝ်းၼႆႉ မၼ်းပဵၼ်ဢၼ်ဢုမ်ႇလွမ်ႉပၼ် တႃႇႁႂ်ႈႁူႉၸၵ်းသဵတ်ႈၸႃႇလွၼ်ႉလွၼ်ႉယဝ်ႉၼႆ တွင်းဝႆႉၼႃႇ။ ၵၢၼ်တႃႇၼၵေႃႈ ပဵၼ်ၵၢၼ်ဢၼ်ဢုမ်ႇလွမ်ႉ တႃႇႁႂ်ႈႁူႉၸၵ်းသဵတ်ႈၸႃႇ၊ ၵၢၼ်သီႇလၵေႃႈ ပဵၼ်ၵၢၼ်ဢၼ်ဢုမ်ႇလွမ်ႉ တႃႇႁႂ်ႈႁူႉၸၵ်းသဵတ်ႈၸႃႇ၊ ဢိၵ်ႇသမ်ႉ ၵၢၼ်သမထၼႆႉၵေႃႈ ပဵၼ်ၵၢၼ်ဢၼ်ဢုမ်ႇလွမ်ႉ တႃႇႁႂ်ႈႁူႉၸၵ်းသဵတ်ႈၸႃႇလူင်ႁွႆ ဝႃႈၼၼ်။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ယၢင်ႈတီႈမၼ်းမႃးယဝ်ႉႁိုဝ်။ ၼွၵ်ႈသေၼႆႉ ႁဝ်းသြႃႇသမ်ႉတိုၵ်းသူၼ်းဝႃႈ ႁႂ်ႈႁဵတ်းၵၢၼ်ဝိပသ်သၼႃႇ ၼင်ႈယၵ်ႉၶၼ်ႇထႃႇပဵၼ်လူႉယူႇလႃႈ ဢၼ်ဝႃႈၼၼ်ႉၵေႃႈ မၼ်းပဵၼ်ပုၼ်ႈဢၵျူဝ်း တႃႇႁႂ်ႈႁူႉၸၵ်းသဵတ်ႈၸႃႇယဝ်ႉၼႆ တွင်းဝႆႉ။ ဢေႃႈ ပေႃးဝႃႈၼႆ မၼ်းမိူဝ်းၶွၼ်ႈလုမ်းၵၼ်တီႈသဵတ်ႈၸႃႇလွၼ်ႉလွၼ်ႉယဝ်ႉ။ ပေႃးႁူႉသဵတ်ႈၸႃႇလႄႈ ၸင်ႇႁၼ်ထိုင်ၼိပ်ႉပၢၼ်ႇလႆႈ၊ ပေႃးဢမ်ႇႁူႉသဵတ်ႈၸႃႇၵေႃႈ ဢမ်ႇႁၼ်ထိုင်ၼိပ်ႉပၢၼ်ႇလႆႈၼႃႇ ဢၼ်ဝႃႈၼၼ်ႉ တွင်းဝႆႉ။ ပေႃးၼႆ ႁႂ်ႈပေႃးႁူႉၸၵ်းသဵတ်ႈၸႃႇၼႆႉ ၵၢၼ်ဢၼ်ဢုမ်ႇလွမ်ႉမၼ်း မီးၼမ်ၵႃႈႁိုဝ် ဢၼ်ဝႃႈၼၼ်ႉ ၸွမ်းၼင်ႇႁဝ်းႁေႃးလၢတ်ႈမႃးၼႆႉ တၢၼ်ႇလီႁူႉၸၵ်းၵၼ်ယူႇယဝ်ႉၵႂႃႇ။ ဢေႃႈ တႃႇလူဝ်ႇႁူႉသဵတ်ႈၸႃႇၼႆႉ ပဵၼ်ပိူင်လူင်မၼ်း။ ပေႃးႁူႉၸၵ်းသဵတ်ႈၸႃႇၵေႃႈ ပဵၼ်တီႈယဝ်ႉမၼ်းယဝ်ႉလူင်ႁွႆ ဝႃႈၼၼ် ပွင်ႇၸႂ်ၵၼ်ယဝ်ႉ ဢမ်ႇၸႂ်ႈၼႄ။ လီယဝ်ႉ ပေႃးၼႆ လွင်ႈႁႂ်ႈပေႃးႁူႉၸၵ်းသဵတ်ႈၸႃႇၼႆႉ မၼ်းပဵၼ်လွင်ႈယႂ်ႇၶိုၵ်ႉလူင်တႄႉတႄႉဝႃႈဝႃႈယဝ်ႉ ဝႃႈလႄႈ မုၼ်ၶမ်းၽြႃးပဵၼ်ၸဝ်ႈႁဝ်း ၸင်ႇထူပ်းၼႄဢုပမႃႇဝႆႉယဝ်ႉ။ တင်းသြႃႇဢၼ်မေႃႁေႃးတြႃးသဵတ်ႈၸႃႇၵေႃႈ ႁႂ်ႈပေႃးလႆႈထူပ်းသေ ႁူဢၼ်မေႃထွမ်ႇငိၼ်းတြႃးသဵတ်ႈၸႃႇၵေႃႈ ႁႂ်ႈပေႃးလႆႈမီးသေ ၶၢဝ်းယၢမ်းသဵတ်ႈၸႃႇတြႃးမီးယူႇၼႆႉၵေႃႈ သမ်ႉႁႂ်ႈပေႃးလႆႈၶိုတ်းမႅၼ်ႈသေ ပဵၼ်ၵႂႃႇလၢႆလွၵ်းယဝ်ႉလႃႈ၊ သၢမ်လွၵ်းယဝ်ႉ ၸႂ်ႈႁိုဝ်။ ၼိုင်ႈ ႁႂ်ႈပေႃးလႆႈထူပ်းသြႃႇဢၼ်မေႃႁေႃးတြႃးသဵတ်ႈၸႃႇ။ သွင် ႁႂ်ႈမီးႁူဢၼ်မေႃထွမ်ႇငိၼ်းတြႃးသဵတ်ႈၸႃႇ။ သၢမ် ႁႂ်ႈတၼ်းၶိုတ်းမႅၼ်ႈၶၢဝ်းယၢမ်းဢၼ်မီးတြႃးသဵတ်ႈၸႃႇ။ ၼႆႉသႂ်ႇလူး ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ႁႂ်ႈပေႃးလႆႈမီးသုၼ်ႇသၢမ်သုၼ်ႇၼႆႉ မၼ်းငၢႆႈငၢႆႈဢမ်ႇၸႂ်ႈၼႃႇ။ မၼ်းပဵၼ်လွင်ႈယႂ်ႇၶိုၵ်ႉလူင် ႁဵတ်းတႄႉႁဵတ်းဝႃႈၵႂႃႇ။ ၵွပ်ႈၼႆ ႁႂ်ႈမီးၸႂ် ၼပ်ႉယမ်ၼၵ်းၼၵ်းလိုၵ်ႉလိုၵ်ႉသေလႄႈ ဢေႃႈ သြႃႇသမႃးႁဝ်း ၼူဝ်းသူၼ်းႁဝ်းယူႇၼႆႉ မၼ်းပဵၼ်လွင်ႈယႂ်ႇၶိုၵ်ႉလူင်လွၼ်ႉလွၼ်ႉႁွႆ ဝႃႈၼၼ် တပ်ႉမၢင်းမၢႆဝႆႉလႃႈ။ ပေႃးထၢၼ်ႇမၼ်းပဵၼ်လွင်ႈဢွၼ်ႇဢဵၼ်ဢွၼ်ႇၵူၺ်းတႄႉ ႁဝ်းသြႃႇသမႃးၵေႃႈ ဢမ်ႇၶၢမ်ႇတၢင်းယၢပ်ႇသေ မႃးႁေႃးပၼ်သူလႆႈၼင်ႇၵဝ်ႇသႄႉ ၼႃႈ။ တီႈသူၸိူဝ်းၼႆႉၵေႃႈ ႁဝ်းႁိုဝ်ၼူဝ်းသူၼ်းဝႃႈ ႁႂ်ႈမႃးႁဵတ်းယဝ်ႉ ၸႂ်ႈႁိုဝ်။ လူၼင်ႇမိူဝ်ႈလဵဝ်ၼႆႉတႄႉ သြႃႇဢၼ်မေႃႁေႃးတြႃးသဵတ်ႈၸႃႇၵေႃႈမီး၊ ႁူဢၼ်မေႃထွမ်ႇငိၼ်းတြႃးသဵတ်ႈၸႃႇၵေႃႈမီး၊ ၼႂ်းသႃႇသၼႃႇသဵတ်ႈၸႃႇတြႃး တိုၵ်ႉမီးယူႇၼႆႉၵေႃႈ သမ်ႉတၼ်းၶိုတ်းမႅၼ်ႈ။ ၸွမ်းၼင်ႇသၢမ်လွၵ်းၼႆႉ ၽဵင်ႇပဵင်းၸႂ်ဝႆႉၵူႈလွင်ႈလွင်ႈယဝ်ႉလႄႈ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ဢိူၺ်း၊ ၶၢဝ်းယၢမ်းလႆႈမီးသုၼ်ႇသၢမ်သုၼ်ႇၸိူင်ႉၼႆၼႆႉ ၽႂ်ၵေႃႈယႃႇပေႁႂ်ႈမၼ်းလွတ်ႈႁၢမ်းလၢႆပႅတ်ႈၼႃႈ ဢၼ်ဝႃႈၼၼ်ႉ ႁဝ်းသြႃႇတွင်းပၢၼ်ႇယူႇယဝ်ႉ။ ၽွင်းယၢမ်းဢၼ်လႆႈထူပ်းသုၼ်ႇထူပ်းမၢၼ်ၸိူင်ႉၼႆ ပေႃးသမ်ႉဢဝ်လွႆးလွတ်ႈၵႂႃႇ ပိၵ်ႉဝႃႈႁဵတ်းၵၢၼ်ဝိပသ်သၼႃႇယူႇဢိူဝ်ႈ ဝႃႈၼႆၵေႃႈ ပေႃးဢမ်ႇတူၵ်းလွၵ်းတူၵ်းတီႈသဵတ်ႈၸႃႇၼႆႉတႄႉၸိုင် ႁူႉမၼ်းလႆႈၵုသူဝ်ႇဝႆႉယဝ်ႉ။ သမ်ႉႁဵတ်းၵၢၼ်သမထယူႇၵေႃႈ တေႃႇၼင်ႇၼၼ် မၼ်းလႆႈၵုသူဝ်ႇသေ မိူဝ်းႁွတ်ႈမိူင်းသၢင်။ လွင်ႈဝႃႈႁဵတ်းၵၢၼ်တႃႇၼ သွပ်ႈတႄႇသိၼ်သီႇလလႂ်ၼၼ်ႉၼႆၵေႃႈ လႆႈၵႂႃႇႁွတ်ႈသုၵတိ ၶူင်းၽီၶူင်းၵူၼ်း။ ဢၼ်လႆႈၵႂႃႇႁွတ်ႈၸိူင်ႉၼၼ် ႁဝ်းဢမ်ႇႁၢၼ်ႉၸႂ်ႁိုဝ်ဝႃႈၵေႃႈ ဢမ်ႇၸႂ်ႈၼင်ႇၵဝ်ႇၼႃႇ။ ၵႃႈပဵၼ်ပုၵ်ႉၵူဝ်ႇ ဢၼ်ပႆႇႁူႉၸၵ်းသဵတ်ႈၸႃႇၼႆႉ တင်းမူတ်းၸမ်ႉ ပႃးႁူႉၶဝ် ၺႅၵ်ႈၵႂႃႇၽၢႆႇဢၼ်မီးတုၵ်ႉၶၼၼ်ႉ လွၼ်ႉလွၼ်ႉယဝ်ႉ တွင်းဝႆႉ။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ၸိူဝ်းသူၵေႃႈ ၸၢမ်းၶႆႈၸႂ်ဝူၼ်ႉတူၺ်းလေႃႈ။ လွင်ႈဝႃႈ တီႈပိုင်ႈတီႈဢိင်ၼႆႉ ဢဝ်ပိုင်ႈလၢႆးမၼ်းၵႃႈႁိုဝ်။ ဢူၺ်း ပေႃးပဵၼ်ၵူၼ်းၸၢႆးၵေႃႈ သမ်ႉလူဝ်ႇမီးမႄႈၸဝ်ႈႁိူၼ်းသေၵွၼ်ႇ၊ ပေႃးပဵၼ်ၵူၼ်းယိင်း သမ်ႉလူဝ်ႇမီးပေႃႈၸဝ်ႈႁိူၼ်း ၵေႃႉလူၵေႃႉထိင်းသေၵွၼ်ႇ ဝႃႈၼႆလႄႈ ၵႃႈၼႆႉ လွင်ႈႁႃတီႈပိုင်ႈတီႈဢိင် ပိုင်ႈလၢႆးမၼ်း ထူၼ်ႈတႄႉထူၼ်ႈဝႃႈ ဢၼ်ထုၵ်ႇလီႁႃတႄႉ လီႁႃသဵတ်ႈၸႃႇလူင်လႄႈ ၸိုင်သမ်ႉမိူဝ်းႁႃလွင်ႈဢမ်ႇၸိုဝ်ႈဢမ်ႇၸႂ်ႈလူင်ယူႇ ၶႅၼ်ႇတႄႉၶႅၼ်ႇဝႃႈ ပေႃးဝႃႈၼႆ ၸွင်ႇၽိတ်းၼႄႇ။ ဢိူဝ်ႈ ၼႆသႂ်ႇလူး ၽွင်းယၢမ်းတိုၵ်ႉမီးသဵတ်ႈၸႃႇသႃႇသၼႃႇယူႇၼႆႉ တူဝ်ႁႃးလၵ်းတူဝ်ႁႃး သမ်ႉဢဝ်ပိုင်ႈလၢႆးမၼ်းတႄႉ ၼင်ႇဝႃႈလူင်ႁွႆဝႃႈၼၼ် ႁူႉလူဝ်ႇဝုၼ်ႇၶၢမ်ႇၵၼ်ယူႇယဝ်ႉ။ ဢိၵ်ႇသမ်ႉ ၽွင်းယၢမ်းတိုၵ်ႉမီးသဵတ်ႈၸႃႇသႃႇသၼႃႇယူႇၼႆႉ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် သမ်ႉဢဝ်ယဝ်ႉတီႈတြႃးတႃႇၼ တြႃးသီႇလသေ ပူၼ်ႉမိူဝ်ႈပူၼ်ႉယၢမ်းမႃး လၢႆလၢႆလွၵ်းလွၵ်းၼၼ်ႉၼႆၵေႃႈ မၼ်းၵေႇၵေႇဢမ်ႇၸႂ်ႈၵူၺ်း။ သႃႇသၼႃႇၵွႆတီႈမၼ်းဝႆႉယူႇယဝ်ႉ ဢၼ်ဝႃႈၼၼ်ႉ ၸႅင်ႈတီႈယဝ်ႉႁိုဝ်။ ဢိူဝ်ႈ ၼႆႉ ၼႂ်းသဵတ်ႈၸႃႇလႄႈ ၸင်ႇသမ်ႉပႃးၼိပ်ႉပၢၼ်ႇၸိုင် ၸွမ်းၼင်ႇမၼ်းပႃးၼႂ်းသဵတ်ႈၸႃႇ ၼိရေႃးထသဵတ်ႈၸႃႇၼၼ်ႉၵေႃႈ ဢမ်ႇႁူႉၸၵ်း။ ပေႃးဢမ်ႇႁူႉၸိူင်ႉၼၼ်ၵေႃႈ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ၸိူဝ်းၼႆႉ ဢၼ်ဝႃႈၸမ်ႉ တေၵႂႃႇတီႈမီးၼိရေႃးထၼၼ်ႉႁိုဝ်၊ တေၵႂႃႇတီႈဢမ်ႇမီးၼိရေႃးထၼၼ်ႉႁိုဝ် ဢၼ်ဝႃႈၵေႃႈ ထတ်းထိၼ်တူၺ်းဢဝ်လႃႈ။ ပုၵ်ႉၵူဝ်ႇဢၼ်ႁူႉသဵတ်ႈၸႃႇၼႆႉ တေၵႂႃႇႁွတ်ႈတီႈၼိရေႃးထ။ ပုၵ်ႉၵူဝ်ႇၵေႃႉဢမ်ႇႁူႉသဵတ်ႈၸႃႇၼႆႉတႄႉ တီႈမီးၼိရေႃးထၼၼ်ႉ မၼ်းဢမ်ႇၵႂႃႇသေ မၼ်းတေၵႂႃႇႁွတ်ႈတီႈမီးတုၵ်ႉၶၼၼ်ႉယူႇယဝ်ႉ။ ယင်းၸႂ်ႁိုဝ်။ လဵဝ် ပေႃးၼႆ သဵတ်ႈၸႃႇ သဵတ်ႈၸႃႇဢၼ်ဝႃႈၼႆႉၸိုင် ၵဝ်ၽြႃးဢဝ်တပ်ႉပိၺ်ႇၺုတ ၺၢၼ်ႇယႂ်ႇၵႂၢင်ႈလူင် ႁိဝ်ႈတူၺ်းမုင်ႈတူၺ်းၵႂႃႇယူႇ။ တင်းသြႃႇဢၼ်မေႃႁေႃးတြႃးသဵတ်ႈၸႃႇ၊ တင်းႁူဢၼ်မေႃထွမ်ႇငိၼ်းတြႃးသဵတ်ႈၸႃႇ၊ တင်းသဵတ်ႈၸႃႇသႃႇသၼႃႇ ပႆႇတၼ်းမူတ်းၼႆႉ ႁႂ်ႈပေႃးလႆႈသုၼ်ႇႁူပ်ႉထူပ်းၺႃးၵၼ်ၸိုင် မၼ်းယၢပ်ႇယဵၼ်းတႄႉတႄႉ ဢၼ်ဝႃႈၼႆႉ ၵဝ်ၽြႃးတေဢဝ်ဢုပမႃႇပိူင်ၼိုင်ႈ တႅၵ်ႈၼႄၵႂႃႇ ၸိူဝ်းသူထွမ်ႇငိၼ်းဢဝ်လီလီလႃႈ ဝႃႈၼႆလႄႈ ၼႂ်းတၢင်ႇယုၵ်ႉပႃႇလိတေႃႇၼၼ်ႉ ႁေႃးတမ်းဝႆႉယူႇယဝ်ႉ။ ၼႂ်းၼမ်ႉပၢင်ႇလၢႆႇလူင် ဢမ်ႇႁၼ်ၽင်ႇႁၼ်လႅၼ်ၼၼ်ႉ ၸင်ႇမီးတဝ်ႇတႃမွတ်ႇတူဝ်ၼိုင်ႈ ပေႃးယူႇထူၼ်ႈပၢၵ်ႇပီမိူင်း မၼ်းၸင်ႇၶုတ်းဢွၵ်ႇၼမ်ႉမႃးထူၺ်ႈၸႂ်မၼ်းၼိုင်ႈပွၵ်ႈဝႃႈ တွင်းဝႆႉ။ ၵမ်းၼႆႉ ၸင်ႇမီးၵၢၼ်းလေႃႉႁဵတ်းမႂ်ႇလုၼ်ႈၼိုင်ႈ ဢဝ်သိဝ်ႇမူင်ႇႁူးမၼ်းၵေႃႈ ၸင်ႇတၼ်းယဝ်ႉႁူးၼိုင်ႈလဵဝ်လဵဝ်ၼၼ်ႉ ၸိူဝ်းသူဢဝ်တွတ်ႇတူၵ်းၼမ်ႉၵဵဝ်ဢေႇယႃႇဝတီႇၼႆႉၵႂႃႇလႃႈ။ ဢိူဝ်ႈ ၵၢၼ်းလေႃႉဢၼ်မီးႁူးၼိုင်ႈလဵဝ်လဵဝ်ၼႆႉ မၼ်းလႆလွင်ႈၸွမ်းၼမ်ႉၵဵဝ်ၵႂႃႇတိၵ်းတိၵ်းလႄႈ ယူႇယူႇဢဝ်မၼ်းၽႅဝ်ႁွတ်ႈတီႈၼမ်ႉပၢင်ႇလၢႆႇလူင်ၼၼ်ႉၵႂႃႇယဝ်ႉ။ ပေႃးမၼ်းၽႅဝ်ႁွတ်ႈၼႂ်းၼမ်ႉပၢင်ႇလၢႆႇလူင်ၼၼ်ႉၵႂႃႇယဝ်ႉ ပေႃးဝႃႈၵေႃႈ ၸွမ်းၼင်ႇလူမ်းတၢင်းၸၢၼ်းပဝ်ႇ ဢဝ်မၼ်းႁွတ်ႈတၢင်းႁွင်ႇ၊ လူမ်းတၢင်းႁွင်ႇပဝ်ႇ ဢဝ်မၼ်းႁွတ်ႈတၢင်းၸၢၼ်း၊ လူမ်းတၢင်းဢွၵ်ႇပဝ်ႇ ဢဝ်မၼ်းႁွတ်ႈတၢင်းတူၵ်း၊ လူမ်းတၢင်းတူၵ်းပဝ်ႇ ဢဝ်မၼ်းႁွတ်ႈတၢင်းဢွၵ်ႇ ႁဵတ်းၼၼ်ယူႇတိၵ်းတိၵ်းယဝ်ႉၵႂႃႇ ႁဝ်းဝႃႈ။ ဢိူဝ်ႈ တင်းတဝ်ႇတႃမွတ်ႇလူင် ဢၼ်ယူႇထူၼ်ႈပၢၵ်ႇပီမိူင်း ၸင်ႇၶုတ်းဢွၵ်ႇၼမ်ႉမႃးထူၺ်ႈၸႂ်မၼ်းၼိုင်ႈပွၵ်ႈၼၼ်ႉလႄႈ သမ်ႉတင်းႁူးၵၢၼ်းလေႃႉၼႆႉ ၸႂ်ႈ တင်းႁူဝ်တဝ်ႇလႄႈႁူးၵၢၼ်းလေႃႉၼႆႉၵႂႃႇ ႁဝ်းဝႃႈ။ ႁႂ်ႈၶႃပေႃးမႃးသွတ်ႇၺႃး သုပ်းၺႃးၵၼ်လီလီၼႆႉ ၸိူင်ႉႁိုဝ် ၸွင်ႇမၼ်းငၢႆႈငၢႆႈၼႄႇ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ဝႃႈ ဝူၼ်ႉတူၺ်းလူး။ ၵၢၼ်းလေႃႉၼႆႉၵေႃႈ သမ်ႉမီးႁူးၼိုင်ႈလဵဝ်လဵဝ်ၵူၺ်း၊ တဝ်ႇၵေႃႈ သမ်ႉပဵၼ်တဝ်ႇတႃမွတ်ႇ ယူႇထူၼ်ႈပၢၵ်ႇပီမိူင်း ၸင်ႇသမ်ႉၶုတ်းဢွၵ်ႇၼမ်ႉမႃးၼိုင်ႈပွၵ်ႈလႄႈ ႁႂ်ႈၶႃပေႃးမႃးသွတ်ႇၺႃးၵၼ်ၼႆႉ မၼ်းယၢပ်ႇတႄႉယၢပ်ႇဝႃႈ ဢိူဝ်ႈ ၽူမ်ႇဝႃႈၼႆၵေႃႈ သင်ၸိူဝ်ႉဝႃႈ မႆႉၵေႃႈဢမ်ႇၼဝ်ႈ တဝ်ႇၵေႃႈဢမ်ႇတၢႆ ပေႃးၼႆတႄႉၸိုင် ဢမ်ႇပွၵ်ႈၼိုင်ႈၵေႃႈ